မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ် တင်းသဵင်ႈၶႃႈ။ ၵမ်းၼႆႉ ၶၢဝ်ႇယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ ငိုၼ်းထႆးပွမ် ဝႂ် 1100 ဝၢတ်ႇ ၸွတ်ႇၽႄႈမႃးၶိုၼ်း တီႈဝဵင်းတႃႈၶီႈလဵၵ်း ဢၼ်ဝႃႈၼႆၶႃႈဢေႃႈ။ ဝဵင်းတႃႈၶီႈလဵၵ်း ဢၼ်မီးတီႈလႅၼ်လိၼ်ၸပ်း မိူင်းႁူမ်ႈတုမ်မိူင်းထႆးၼၼ်ႉ လႆႈႁၼ်ၸၢႆႇငိုၼ်းထႆးပွမ် ဝႂ် 1100 ဝၢတ်ႇမႃးလႄႈ ၸိူဝ်းဢၼ်လႅၵ်ႈငိုၼ်းသေ ၸႂ်ႉၸၢႆႇၸိူဝ်းၼၼ်ႉ ႁႂ်ႈၾၢင်ႉၵၼ်ၼႆသေ ၵူၼ်းပိုၼ်ႉတီႈၶဝ် လႆႈပၼ်ၾၢင်ႉသတိၵၼ်ၼႆယဝ်ႉ။ ၵူၼ်းဢၼ်ႁူႉႁၼ်ၸွမ်း ၵေႃႉၺႃးငိုၼ်းပွမ်ၼၼ်ႉ လၢတ်ႈဝႃႈ မိူဝ်ႈဝႃး ဢူၺ်းၵေႃႉၶႃႈ ၺႃးငိုၼ်းထႆးပွမ် ဝႂ် 1000 ၼႂ်းၵၢတ်ႇၶႃႈဢေႃႈ။ ပေႃးတူၺ်းၽၢတ်ႇၽိတ်းတႄႉ ဢမ်ႇႁူႉဝႃႈပဵၼ်ငိုၼ်းပွမ်ၶႃႈ။ ၽိူဝ်ႇဝၢႆးၼႆႉမႃး လႆႈႁူႉဝႃႈပဵၼ်ငိုၼ်းပွမ်ၼႆၵေႃႈ သမ်ႉပေႃးတူၵ်းလိုၼ်းယဝ်ႉၼႆၶႃႈဢေႃႈ။ တႃႇၸႅတ်ႈတူၺ်းငိုၼ်းထႆး ဢၼ်တႄႉႁိုဝ်ဢၼ်ပွမ်ၼၼ်ႉ ငၢႆႈယူႇသေတႃႉ ၵူၼ်းၸိူဝ်းဢၼ်ယိပ်းငိုၼ်းပွမ်သေ မႃးၸႂ်ႉၸၢႆႇသမ်ႉ ၶဝ်ၵႆႉလႄႇလိူၵ်ႈၸၢႆႇ မိူဝ်ႈၵူၼ်းၵိၼ်းၵူၼ်းသုၵ်ႉတီႈလၢၼ်ႉၼႆယဝ်ႉ။ ၸဝ်ႈလၢၼ်ႉၶၢႆတၢင်းၶၢႆ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်းဢေႇၵျႅၼ်ႇသီႇဝႃႈ တႃႇၸႅတ်ႈငိုၼ်းတႄႉငိုၼ်းပွမ်ၼၼ်ႉ ယိပ်းတူၺ်းၵူၺ်းၵေႃႈ ႁူႉလီယူႇၶႃႈ။ ၵူၺ်းၵႃႈ ပေႃးမႅၼ်ႈၽွင်းၵူၼ်းၵိၼ်းၵူၼ်းသုၵ်ႉၼႂ်းလၢၼ်ႉၼႆ ၵႆႉၺႃးၶႃႈဢေႃႈ။ သႃႉယိပ်းငိုၼ်းပွမ်ၶဝ်ၵေႃႈ တေၵႆႉလိူၵ်ႈမႃးၸၢႆႇ မိူဝ်ႈၵူၼ်းသုၵ်ႉၼၼ်ႉ ၵမ်ႈပႃႈၼမ်ၼႆၶႃႈယဝ်ႉ။ မၼ်းၼၢင်းပၼ်တၢင်းႁၼ်ထိုင်ထႅင်ႈဝႃႈ သင်ဢမ်ႇမေႃၸႅၵ်ႇငိုၼ်းထႆး ဢၼ်တႄႉႁိုဝ်ဢၼ်ပွမ်ၸိုင် ႁႂ်ႈၵႂႃႇသိုဝ်ႉၵမ်ၸုမ်းတီႈမႄႈသၢႆသေ ၸႅတ်ႈၸၢမ်းတူၺ်းလႆႈဝႃႈ ငိုၼ်းပဵၼ်ဢၼ်တႄႉႁိုဝ်ဢၼ်ပွမ်လႆႈဢေႃႈ။ ၵူႈပွၵ်ႈၵႂႃႇသိုဝ်ႉၸွမ်းလူဝ်ႇတတ်ႉၵေႃႈလႆႈ။ မိူဝ်ႈလဵဝ်တႄႉ ၸွမ်းလၢၼ်ႉၶၢႆၶိူင်ႈတႅမ်ႈလိၵ်ႈၵေႃႈ ၶၢႆမႃးယဝ်ႉၶႃႈ။ ၼိုင်ႈလႅမ်ႈၼႆႉ တေမီးယူႇငိုၼ်းထႆး 100 ဝၢတ်ႇဢေႃႈ။ သင်ဢဝ်ၵမ်ၸုမ်းၼၼ်ႉ ၶိတ်ႇၼိူဝ်ငိုၼ်းၸိုင် ပေႃးပဵၼ်ငိုၼ်းပွမ် တေဢွၵ်ႇသီၶွၼ်ႇမႃး၊ ပေႃးဢမ်ႇဢွၵ်ႇသီၶွၼ်ႇၼၼ်ႉတႄႉ ပဵၼ်ငိုၼ်းတႄႉဢေႃႈၼႆယဝ်ႉ။ တေႃႇထိုင်မိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 ပီ 2024 ၼႆႉမႃး တီႈဝဵင်းတႃႈၶီႈလဵၵ်း ၼႂ်းၵၢတ်ႇလူင်ဝဵင်းတႃႈၶီႈလဵၵ်းလႄႈ လၢၼ်ႉၵုၼ်ႇၵႃႉတၢင်းၶၢႆ ၼႂ်းဝဵင်းၵမ်ႈၽွင်ႈ ၺႃးပိူၼ်ႈမႃးၸၢႆႇငိုၼ်းထႆးပွမ် ဝႂ် 1000 လႄႈ ၵူၼ်းပိုၼ်ႉတီႈၼင်ႇၵၼ် ႁႂ်ႈသတိၵၼ်သေ ဢွၼ်ၵၼ်တၢင်ႇပၼ်ၾၢင်ႉ ၼိူဝ်သူဝ်ႇသျႄႇမီႇတီႇယႃႇပႃးၼႆယဝ်ႉ။ မိူဝ်ႈပူၼ်ႉမႃး ၼႂ်းပီ 2022 ၼၼ်ႉ ယၢမ်ႈလႆႈထူပ်းငိုၼ်းပွမ်မႃးၸႂ်ႉၸၢႆႇတေႃႇၵၼ်တင်းၼမ်သေ ထိုင်မႃးပီ 2024 ၼႆႉၵေႃႈ ၶိုၼ်းလႆႈႁၼ်ၸႂ်ႉၸၢႆႇငိုၼ်းပွမ်မႃးထႅင်ႈပွၵ်ႈၵမ်းၼိုင်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈငိုၼ်းပွမ်လႄႈ ပူၼ်ႉမႃးမိူဝ်ႈပီ 2023 ၼၼ်ႉ ႁွင်ႈၵၢၼ်ၽၢႆႇၸႅတ်ႈထတ်း သသသ ၶဝ် ဢဝ်လွင်ႈတၢင်းၵူႈမဵဝ်းသေ ႁွင်ႉၸႅတ်ႈထၢမ်တီႉၺွပ်းပႃး ၽူႈၸိူဝ်းဢၼ်ႁဵတ်းၵၢၼ်လႅၵ်ႈငိုၼ်းၶဝ်သေတႃႉ ယၢမ်းလဵဝ် ၵဵဝ်ႇၵပ်းလူၺ်ႈငိုၼ်းပွမ်ၼႆႉ ဢမ်ႇႁၼ်ၶဝ်ပၼ်တၢင်းႁူႉလႄႈ လၢႆးၵႅတ်ႇၶႄမၼ်းၼႆယဝ်ႉ။ ဝဵင်းတႃႈၶီႈလဵၵ်း ဢၼ်ပဵၼ်လႅၼ်လိၼ်ၸပ်းမိူင်းထႆး မိူင်းႁူမ်ႈတုမ်ၼႆႉ တေၸႂ်ႉၸၢႆႇၵၼ်ငိုၼ်းထႆး လိူဝ်သေငိုၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉသေ လိူဝ်သေဝဵင်းတႃႈၶီႈလဵၵ်းယဝ်ႉ ၸိူဝ်းပဵၼ်ဝဵင်းတႃႈလိူဝ်ႇ မိူင်းၽႅၵ်ႈ မိူင်းယွင်း မိူင်းယု ၵဵင်းလပ်ႉ မိူင်းသၢတ်ႇ လႄႈ မိူင်းတူၼ်ၶဝ်ၵေႃႈ ၸႂ်ႉၸၢႆႇငိုၼ်းထႆးယူႇၽွင်ႈသေ တီႈဝဵင်းၵဵင်းတုင်ၼႆႉၵေႃႈ ၸႂ်ႉၸၢႆႇငိုၼ်းထႆးယူႇဢိတ်းဢီႈၼႆယဝ်ႉ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။